ၼိုင်ႈ သွင် သၢမ်။ မႂ်ႇသုင်ၶႃႈ မိူဝ်ႈၼႆႉႁဝ်းမႃးႁဵၼ်းလိၵ်ႈတႆးၸွမ်းၵၼ်ထႅင်ႈၶႃႈ ႁဵၼ်းသရႃႇဢႅဝ်ၶႃႈ။ မႃးႁဵၼ်းၸွမ်းၵၼ်ၼမ်ၼမ်ၶႃႈၼႃႇ။ မႃးႁဵၼ်းၸွမ်းၵၼ်ၼမ်ၼမ်ၶႃႈ။ ဢူဝ်ႇၶေႇ မိူဝ်ႈဝႃးႁဝ်းႁဵၼ်းသရႃႇဢီႈသင်ၵေႃႈ သရႃႇဢိဝ်။ မိူဝ်ႈဝႃးႁဝ်းႁဵၼ်းသရႃႇဢေႇ ဢိဝ်၊ မိူဝ်ႈၼႆႉသရႃႇဢေႇ ဢိဝ်။ ၼႆႉ လုၵ်ႈၵူတ်းတႅမ်ႈၸွမ်းၼႃႇ။ ၼႆႉၼႃႇ သရႃႇဢိဝ်၊ ဢၼ်ၼႆႉသရႃႇဢႅဝ်။ မိူဝ်ႈဝႃးမီးသရႃႇ ၼႆႉ သရႃႇဢေႇ သရႃႇဢႅဝ် ဢမ်ႇၸႂ်ႈ။ ၼႆႉ လႄႈ မၼ်းတင်ႈဝႆႉၼႃႇ။ ဢဝ် ၼႆႉ သရႃႇဢိဝ် ဢိဝ် ပေႃးဝႃႈႁဝ်းႁဵၼ်းၼႆႉ မၼ်းၼႆႉႁဵၼ်းၼႆႉ သရႃႇ လုၵ်ႈ ยังไม่หมดเลย တႅမ်ႈဝႆႉ တႅမ်ႈဝႆႉ လုၵ်ႈၵူတ်းတႅမ်ႈဝႆႉထႃႈလႄႈ။ ပႃႉပေႃႉၼႆႉ သရႃႇဢႅဝ်ၼႆႉၼႃႇ။ သရႃႇဢႅဝ် ဢေ တၢင်ႇ ဝ ၽႅတ်ႈ ဢဵဝ်၊ ဢေ တၢင်ႇ ဝ ၽႅတ်ႈ ယၵ်း ဢဵဝ်ႇ၊ ဢေ တၢင်ႇ ဝ ၽႅတ်ႈ ယၵ်းၸမ်ႈ ဢဵဝ်ႈ၊ ဢေ တၢင်ႇ ဝ ၽႅတ်ႈ ၸမ်ႈၼႃႈ ဢဵဝ်း၊ ဢေ တၢင်ႇ ဝ ၽႅတ်ႈ ၸမ်ႈတႂ်ႈ ဢဵဝ်ႉ၊ ဢေ တၢင်ႇ ဝ ၽႅတ်ႈ ယၵ်းၶိုၼ်ႈ ဢဵဝ်ႊ။ လုၵ်ႈတႅမ်ႈႁိုဝ် ၸွင်ႇလုၵ်ႈၼႆႉ တူၺ်းပိူၼ်ႈတႅမ်ႈႁိုဝ်ၼႆ တင်း သူမ်မုတ်ႉဝႃႈ ဢၼ်ၼႆႉပဵၼ် ၵ ၼၼ်ႉၼႃႇ ၵ ဢေ တၢင်ႇ ဢၼ်ၼႆႉ တၢင်ႇ ယွင်ႈပူၼ်ႉၼႆႉ ၶိုဝ်းဝႃႈ တၢင်ႇ ၵ ဢေ တၢင်ႇ ဝ ၽႅတ်ႈ ၵဵဝ်။ เมื่อกี้ลูกก็เขียนตามที่พ่อพูด ถูก เขียนแบบนี้แหละ ၼႆႉ ၵ ဢဵဝ် ၵဵဝ် ဢၼ်ၼႆႉ သရႃႇဢဵဝ်ၼႃႇ လုၵ်ႈတွင်းဝႆႉၼႃႇ။ ၵ ဢဵဝ် မိူဝ်ႈဝႃး သရႃႇဢိဝ်ၼႃႇ။ ၵ ဢဵဝ် ၵဵဝ် ဢူဝ်ႇၶေႇ။ ၵ ဢဵဝ် ၵဵဝ် တႅမ်ႈမႃး တႅမ်ႈၸွမ်း ၵ ၵ ဢဵဝ် ၵဵဝ် တႅမ်ႈယဝ်ႉႁႃႉ။ ဢူဝ်ႇၶေႇ။ တႅမ်ႈႁႂ်ႈ ၵ ဢဵဝ် ယၵ်း ၵဵဝ်ႇ ၼူၵ်ႉၵဵဝ်ႇ။ ယၵ်း ၵဵဝ်ႇ။ လုၵ်ႈတွင်း ႁႂ်ႈမႅၼ်ႈၸွမ်းၸိုဝ်ႈလၢတ်ႈ ႁႂ်ႈႁဝ်းဝႃႈၸွမ်း ႁႂ်ႈမႅၼ်ႈၸွမ်းမိူဝ်ႈႁဝ်းတႅမ်ႈၼၼ်ႉ။ ပေႃးဢမ်ႇမႅၼ်ႈၸွမ်းမိူဝ်ႈႁဝ်းတႅမ်ႈၼၼ်ႉ ႁဝ်းတေၸမ်ၽိတ်း ၸမ်ၽိတ်းဝႃႈ ဢၼ်လႂ်ပဵၼ်ဢၼ်ၼၼ်ႉၼႃႇ။ ၵ ဢဵဝ် ယၵ်းၸမ်ႈ ၵဵဝ်ႈ ၼႃႇ။ လုၵ်ႈၵေႃႈမႃးတႅမ်ႈၸမ်ႈၼႃႈဢဝ် မိူဝ်ႈလဵဝ်ၼၼ်ႉၼႃႇ။ ၵ ဢဵဝ် ယၵ်းၸမ်ႈ ၵဵဝ်ႈ။ တႅမ်ႈၸမ်ႈၼႃႈဝႃႈ ၵ ဢဵဝ် ၸမ်ႈၼႃႈ ၸမ်ႈၼႃႈ ၵဵဝ်ႈ။ ၵဵဝ်ႈ။ ဝႃႈၸွမ်းႁႂ်ႈထုၵ်ႇမႅၼ်ႈၵမ်း။ ပေႃးဢမ်ႇႁဵတ်းၼၼ် ႁဝ်းဢမ်ႇတွင်းလႆႈ။ ၵ ဢဵဝ် ၸမ်ႈတႂ်ႈ ၵဵဝ်ႉ။ ၵ ဢဵဝ် ၸမ်ႈလွႆးလွႆးၵေႃႈလႆႈ။ ၵ ဢဵဝ် ၸမ်ႈတႂ်ႈ ၵဵဝ်ႉ။ ၵ ဢဵဝ် ယၵ်းၶိုၼ်ႈ ၵဵဝ်ႈ။ ၵ ဢဵဝ် ယၵ်းၶိုၼ်ႈ ၵဵဝ်ႈ။ ဢူဝ်ႇၶေႇ။ ၵဵဝ် ၵဵဝ်ႇ ၵဵဝ်ႈ ၵဵဝ်း ၵဵဝ်ႉ ၵဵဝ်ႊ။ တႅမ်ႈၶႃႈၵေႃႈလႆႈ။ ၶႃႈ ဢဵဝ် ၶဵဝ်။ ၶႃႈ ဢဵဝ် ၶဵဝ်။ ၶဵဝ်ၼႆႉၼႃႇ ၶဵဝ်ၼႆႉၵေႃႈလီဢႃႈ။ ၶႃႈ ဢဵဝ် ယၵ်း ၶဵဝ်ႇ။ ၶႃႈ ဢဵဝ် ယၵ်း ၶဵဝ်ႇ။ ၶႃႈ ဢဵဝ် ယၵ်းၸမ်ႈ ၶဵဝ်ႈ။ ၼႃႇ ၶဵဝ်ႈ ၶဵဝ်ႈ ၶိုဝ်းၾၼ်းငႆႈ။ ၶႃႈ ဢဵဝ် ၸမ်ႈၼႃႈ ၶဵဝ်း။ ၸွင်ႇႁူႉၸၵ်းၶဵဝ်း တီႈၶဝ်ပၢတ်ႇၶဝ်ႈၼၼ်ႉၼႃႇ။ ၶဵဝ်း။ ၶႃႈ ဢဵဝ် ၸမ်ႈတႂ်ႈ ၶဵဝ်ႉ။ ၶဵဝ်ႉႁႂ်ႈမၼ်းလႅဝ်လႅဝ်ၼႆႉ။ ၶႃႈ ၶႃႈ ဢဵဝ် ယၵ်းၶိုၼ်ႈ ၶဵဝ်ႈ။ ၶဵဝ် ၶဵဝ်ႈ ၶဵဝ်ႈ ၶဵဝ်ႇ ၶဵဝ်ႈ ၶဵဝ်ႉ ငႃႉမၼ်းၼႆႉ။ တႅမ်ႈႁႂ်ႈမိူၼ်ၼၼ်ၵေႃႈ ၸမ်ႈၼႃႈၼၼ်ႉ ယႂ်ႇၵိုၼ်းၼႃႇမႃး။ ၼႆႉ လဵၵ်ႉလဵၵ်ႉလႄႈ ငႃႉ ဢဵဝ် ငဵဝ်။ ငႃႉ ဢဵဝ် ငဵဝ် ဢူဝ်ႈ ၸႂ်ႈ။ ႁႃး။ ဢူဝ်ႇၶေႇ။ ငႃႉ ငႃႉ ဢဵဝ် ဢဵဝ် ယၵ်း ငဵဝ်ႈ။ ယၵ်း ငဵဝ်ႈ။ ငႃႉ ဢဵဝ် ယၵ်းၸမ်ႈ ငဵဝ်ႈ။ ယၵ်းၸမ်ႈ ငဵဝ်ႈ။ ငႃႉ ဢဵဝ် ၸမ်ႈၼႃႈ ငဵဝ်း။ ငဵဝ်း။ ငႃႉ ဢဵဝ် ၸမ်ႈတႂ်ႈ ငဵဝ်ႉ။ ၸမ်ႈတႂ်ႈ ငဵဝ်ႉ။ ငႃႉ ဢဵဝ် ယၵ်းၶိုၼ်ႈ ငဵဝ်ႈ။ ငဵဝ် ငဵဝ်ႈ ငဵဝ်ႇ ငဵဝ်ႈ ငဵဝ်ႉ ငဵဝ်ႈ။ ၸႃႉမႃး။ ၸႃႉ ဢဵဝ် ၸဵဝ်။ ၸႃႉ ဢဵဝ် ၸဵဝ်။ ၸႃႉ ဢဵဝ် ယၵ်း ၸဵဝ်ႇ။ ၼႆႉ ႁႂ်ႈမူၼ်ႈမူၼ်ႈမႃးၼႆၶႃႈ။ တႅမ်ႈမႃး။ ၵေႃႈမူၼ်ႈယူႇလႄႈၼႆႉ။ သႃႇရႃႉ တႅမ်ႈလႄႈ တႅမ်ႈလႄႈ ၵုမ်ႇတူၺ်းၵၼ်လႄႈၼႃႇ။ ၸႃႉ။ ဢူဝ်ႈ တႅမ်ႈထိုင်ၵေႃႈ လုၵ်ႈၵေႃႈၼၼ်ႉ ၼၼ်ႉလႆႈၼၼ်ႉၼႃႇ။ ၸႃႉ ဢဵဝ် ဢဵဝ် ယၵ်း ၸဵဝ်ႇ။ ယၵ်း ၸဵဝ်ႇ။ ဢူဝ်ႇၶေႇ။ ၸႃႉ ဢဵဝ် ယၵ်းၸမ်ႈ ၸဵဝ်ႈ။ ၸႃႉ ဢဵဝ် ယၵ်းၸမ်ႈ ၸဵဝ်ႈ။ ၼႆႉ ႁႂ်ႈမၼ်းမွင်းမွင်း ႁႂ်ႈမိူၼ်ၼႆ။ ၸႃႉ ဢဵဝ် ၸမ်ႈၼႃႈ ၸဵဝ်း။ ၸႃႉ ဢဵဝ် ၸမ်ႈၼႃႈ ၸဵဝ်း။ ၼႆႉ တုၵ်ႉလဵၵ်ႉလဵၵ်ႉ။ ၸႃႉ ဢဵဝ် ၸမ်ႈတႂ်ႈ ၸဵဝ်ႉ။ ၸႃႉ ဢဵဝ် ၸမ်ႈတႂ်ႈ ၸဵဝ်ႉ။ ၸႃႉ ဢဵဝ် ယၵ်းၶိုၼ်ႈ ၸဵဝ်ႈ။ ၸႃႉ ဢဵဝ် ယၵ်းၶိုၼ်ႈ ၸဵဝ်ႈ။ ၸဵဝ် ၸဵဝ်ႈ ၸဵဝ်ႈ ၸဵဝ်ႇ ၸဵဝ်ႈ ၸဵဝ်ႉ။ သၢမ်ၼႃႇ။ ဢဝ်လႄႈ သႃႇရႃႉ တႅမ်ႈလႄႈ ၼမ်ႉတိင်ႇ ၼမ်ႉယဝ်ႉ။ သႃႉ ဢဵဝ် သဵဝ်။ သႃႉ ဢဵဝ် သဵဝ်။ သႃႉ ဢဵဝ် ယၵ်း သဵဝ်ႇ။ သႃႉ ဢဵဝ် ယၵ်း သဵဝ်ႇ။ သႃႉ သႃႉ ဢဵဝ် ယၵ်းၸမ်ႈ သဵဝ်ႈ။ ယၵ်းၸမ်ႈ သဵဝ်ႈ။ သႃႉ ဢဵဝ် ၸမ်ႈၼႃႈ သဵဝ်း။ ၸမ်ႈၼႃႈ သဵဝ်း။ သႃႉ ဢဵဝ် ၸမ်ႈတႂ်ႈ သဵဝ်ႉ။ ၸမ်ႈတႂ်ႈ သဵဝ်ႉ။ သႃႉ ဢဵဝ် ယၵ်းၶိုၼ်ႈ သဵဝ်ႈ။ ယၵ်းၶိုၼ်ႈ သဵဝ်ႈ။ သဵဝ် သဵဝ်ႇ သဵဝ်ႈ သဵဝ်း သဵဝ်ႉ သဵဝ်ႈ။ ၺႃႉၼႃႇ။ ၺႃႉ ဢဵဝ် ၺဵဝ်။ ၺႃႉ ဢဵဝ်။ ၼႆႉ ယၢင်ႇလူး။ ဢၼ်ၼႆႉၵေႃႈ တႅမ်ႈၸမ်ဢၼ်ၼၼ်ႉ တႅမ်ႈႁၢင်ႇလူင်းမႃးၼႃႇ။ ၺႃႉ ဢဵဝ် ၺဵဝ်။ ၺႃႉ ဢဵဝ် ယၵ်း ၺဵဝ်ႇ။ ၺႃႉ ဢဵဝ် ယၵ်း ၺဵဝ်ႇ။ ၺႃႉ ဢဵဝ် ယၵ်းၸမ်ႈ ၺဵဝ်ႈ။ ၺႃႉ ဢဵဝ် ယၵ်းၸမ်ႈ ၺဵဝ်ႈ။ ၺႃႉ ဢဵဝ် ၸမ်ႈၼႃႈ ၺဵဝ်း။ ၺႃႉ ဢဵဝ် ၸမ်ႈၼႃႈ ၺဵဝ်း။ ၺႃႉ ဢဵဝ် ၸမ်ႈတႂ်ႈ ၺဵဝ်ႉ။ ၺႃႉ ဢဵဝ် ၸမ်ႈတႂ်ႈ ၺဵဝ်ႉ။ ၺႃႉ ဢဵဝ် ယၵ်းၶိုၼ်ႈ ၺဵဝ်ႈ။ ၺႃႉ ဢဵဝ် ယၵ်းၶိုၼ်ႈ ၺဵဝ်ႈ။ ၺဵဝ် ၺဵဝ်ႈ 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 ၺဵဝ်ႉ ၺဵဝ်ႈ။ တႃႉၼႆႉ ဢၼ်ၼႆႉ လုၵ်ႈတႅမ်ႈႁၢင်ႇမႃးၼႆႉ တိၵ်းတိၵ်း လုၵ်ႈတႅမ်ႈသုတ်းၵႂႃႇပူၼ်ႉၶႃႈ။ ယႃႇၼႆ တၢင်းၼႆႉၵိူၼ်ႇမႃး တႅမ်ႈတႃႉၼႃႇ တႃႉဢဵဝ်တဵဝ်။ တႃႉ ဢဵဝ် တဵဝ်။ တႃႉ ဢဵဝ် တဵဝ်။ တႃႉ ဢဵဝ် ယၵ်း တဵဝ်ႇ။ တႃႉ ဢဵဝ် ယၵ်း တဵဝ်ႇ။ တႃႉ ဢဵဝ် ယၵ်းၸမ်ႈ တဵဝ်ႈ။ တႃႉ ဢဵဝ် ယၵ်းၸမ်ႈ တဵဝ်ႈ။ တႃႉ ဢဵဝ် ၸမ်ႈၼႃႈ တဵဝ်း။ တႃႉ ဢဵဝ် ၸမ်ႈၼႃႈ တဵဝ်း။ တႃႉ ဢဵဝ် ၸမ်ႈတႂ်ႈ တဵဝ်ႉ။ တႃႉ ဢဵဝ် ၸမ်ႈတႂ်ႈ တဵဝ်ႉ။ တႃႉ ဢဵဝ် ယၵ်းၶိုၼ်ႈ တဵဝ်ႈ။ တႃႉ ဢဵဝ် ယၵ်းၶိုၼ်ႈ တဵဝ်ႈ။ တဵဝ် တဵဝ်ႇ တဵဝ်ႈ တဵဝ်း တဵဝ်ႉ တဵဝ်ႈ။ ထႃႉၼႆႉ ထႃႉ ဢဵဝ် ထဵဝ်။ ထႃႉ ဢဵဝ် ထဵဝ်။ ထႃႉ ဢဵဝ် ယၵ်း ထဵဝ်ႇ။ ထႃႉ ဢဵဝ် ယၵ်း ထဵဝ်ႇ။ ထႃႉ ဢဵဝ် ယၵ်းၸမ်ႈ ထဵဝ်ႈ။ ထႃႉ ဢဵဝ် ယၵ်းၸမ်ႈ ထဵဝ်ႈ။ ထႃႉ ဢဵဝ် ၸမ်ႈၼႃႈ ထဵဝ်း။ ထႃႉ ဢဵဝ် ၸမ်ႈၼႃႈ ထဵဝ်း။ ထႃႉ ဢဵဝ် ၸမ်ႈတႂ်ႈ ထဵဝ်ႉ။ ထႃႉ ဢဵဝ် ၸမ်ႈတႂ်ႈ ထဵဝ်ႉ။ ထႃႉ ဢဵဝ် ယၵ်းၶိုၼ်ႈ ထဵဝ်ႈ။ ထႃႉ ဢဵဝ် ယၵ်းၶိုၼ်ႈ ထဵဝ်ႈ။ ထဵဝ် ထဵဝ်ႇ ထဵဝ်ႈ ထဵဝ်း ထဵဝ်ႉ ထဵဝ်ႈ။ ထႃႉ ၼႃႉ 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 ဢဵဝ် ၼဵဝ်။ ၼႃႉ ဢဵဝ် ၼဵဝ်။ ၼႃႉ ဢဵဝ် ယၵ်း ၼဵဝ်ႇ။ ၼႃႉ ဢဵဝ် ယၵ်း ၼဵဝ်ႇ။ ၼႃႉ ဢဵဝ် ယၵ်းၸမ်ႈ ၼဵဝ်ႈ။ ၼႃႉ ဢဵဝ် ယၵ်းၸမ်ႈ ၼဵဝ်ႈ။ ယဝ်ႉ။ ၼႃႉ ဢဵဝ် ၸမ်ႈၼႃႈ ၼဵဝ်း။ ၼႃႉ ဢဵဝ် ၸမ်ႈၼႃႈ ၼဵဝ်း။ ဢူဝ်ႇၶေႇ။ ၼႃႉ ဢဵဝ် ၸမ်ႈတႂ်ႈ ၼဵဝ်ႉ။ ၼႃႉ ဢဵဝ် ၸမ်ႈတႂ်ႈ ၼဵဝ်ႉ။ ၼႃႉ ဢဵဝ် ယၵ်းၶိုၼ်ႈ ၼဵဝ်ႈ။ ၼႃႉ ဢဵဝ် ယၵ်းၶိုၼ်ႈ ၼဵဝ်ႈ။ ၼဵဝ် ၼဵဝ်ႇ ၼဵဝ်ႈ ၼဵဝ်း ၼဵဝ်ႉ ၼဵဝ်ႈ။ ပႃႉ။ ตาลุงทำแบบนี้อยู่ตลอด ၶႂ်ႈလပ်းႁႃႉ။ ใช่ ตาลุงคือแบบ ဢမ်ႇႁဵၼ်းၼင်သိုဝ်ၼႆႉ ဢမ်ႇၶႂ်ႈလပ်း။ เมื่อวานยังไม่เคยหลับเลย แค่หาวเฉยๆ ပႃႉ။ ပႃႉ။ ပႃႉ ဢဵဝ် ပဵဝ်။ ပႃႉ ဢဵဝ် ပဵဝ်။ ဢူဝ်ႇၶေႇ။ ယဝ်ႉဢႃႈ။ ယဝ်ႉ။ ပႃႉ ပႃႉ ဢဵဝ် ယၵ်း ယၵ်း ပဵဝ်ႇ။ ပဵဝ်ႇ။ ဢူဝ်ႇၶေႇ။ ပႃႉ ဢဵဝ် ယၵ်းၸမ်ႈ ပဵဝ်ႈ။ ပဵဝ်ႈ။ ဢူဝ်ႇၶေႇ။ ပႃႉ ဢဵဝ် ၸမ်ႈၼႃႈ ပဵဝ်း။ ပဵဝ်း။ ဢူဝ်ႇၶေႇ။ ပႃႉ ဢဵဝ် ၸမ်ႈတႂ်ႈ ပဵဝ်ႉ။ ပဵဝ်ႉ။ ဢူဝ်ႇၶေႇ။ ပႃႉ ဢဵဝ် ယၵ်းၶိုၼ်ႈ ယၵ်းၶိုၼ်ႈ ပဵဝ်ႈ။ ပဵဝ်ႈ။ ဢူဝ်ႇၶေႇ။ ပဵဝ် ပဵဝ်ႇ ပဵဝ်ႈ ပဵဝ်း ပဵဝ်ႉ ပဵဝ်ႈ။ ၽႃႉ။ ลบหนึ่งครั้งแล้วเหรอ ลบหนึ่งครั้ง ၽႃႉ ၽႃႉ ဢဵဝ် ၽဵဝ်။ ၽဵဝ်။ ဢူဝ်ႇၶေႇ။ ၽႃႉ ဢဵဝ် ယၵ်း ယၵ်း ၽဵဝ်ႇ။ ၽဵဝ်ႇ ဢူဝ်ႇၶေႇ။ ၽႃႉ ၽႃႉ ဢဵဝ် ဢဵဝ် ယၵ်း ယၵ်းၸမ်ႈ ၸမ်ႈ ၽဵဝ်ႈ။ ၽဵဝ်ႈ ဢူဝ်ႇၶေႇ။ ၽႃႉ ၽႃႉ ဢဵဝ် ဢဵဝ် ၸမ်ႈၼႃႈ ၸမ်ႈၼႃႈ ၽဵဝ်း။ ၽဵဝ်း ဢူဝ်ႇၶေႇ။ ၽႃႉ ၽႃႉ ဢဵဝ် ဢဵဝ် ၸမ်ႈ ၸမ်ႈတႂ်ႈ တႂ်ႈ ၽဵဝ်ႈ။ ၽဵဝ်ႈ ဢူဝ်ႇၶေႇ။ ၽႃႉ ၽႃႉ ဢဵဝ် ဢဵဝ် ယၵ်းၶိုၼ်ႈ ယၵ်းၶိုၼ်ႈ ၽဵဝ်ႈ။ ၽဵဝ်ႈ။ ၽဵဝ် ၽဵဝ်ႇ ၽဵဝ်ႈ ၽဵဝ်း ၽဵဝ်ႉ ၽဵဝ်ႈ။ မႃႉ ၶႃႈၼႆႉ။ မႃႉ။ မႃႉ မႃႉ ဢဵဝ် ဢဵဝ် မဵဝ်။ မဵဝ်။ ဢူဝ်ႇၶေႇ။ မႃႉ မႃႉ ဢဵဝ် ဢဵဝ် ယၵ်း ယၵ်း မဵဝ်ႇ။ မဵဝ်ႇ ဢူဝ်ႇၶေႇ။ မႃႉ မႃႉ ဢဵဝ် ဢဵဝ် ယၵ်းၸမ်ႈ မဵဝ်ႈ။ ယၵ်းၸမ်ႈ မဵဝ်ႈ ဢူဝ်ႇၶေႇ။ မႃႉ ဢဵဝ် ဢဵဝ် ၸမ်ႈၼႃႈ ၸမ်ႈၼႃႈ မဵဝ်း။ မဵဝ်း ဢူဝ်ႇၶေႇ။ မႃႉ မႃႉ ဢဵဝ် ဢဵဝ် ၸမ်ႈ ၸမ်ႈတႂ်ႈ တႂ်ႈ မဵဝ်း။ မဵဝ်း ဢူဝ်ႇၶေႇ။ မႃႉ မႃႉ ဢဵဝ် ဢဵဝ် ယၵ်းၶိုၼ်ႈ ယၵ်းၶိုၼ်ႈ မဵဝ်း။ မဵဝ်း။ မဵဝ် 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 မဵဝ်။ ယႃႉ ဢဝ်လႄႈ ယႃႉ။ မႃးတူၺ်း။ ၵမ်းမႃးတႅမ်ႈၶၢင်ႈၼႆႉဢႃႈ။ ယႃႉလႆႈထႅင်ႈတူဝ်။ ယႃႉ ဢဵဝ် ယဵဝ်။ ယႃႉ ဢဵဝ် ယဵဝ် ဢူဝ်ႇၶေႇ။ ယႃႉ ဢဵဝ် ဢဵဝ် ယၵ်း ယၵ်း ယဵဝ်ႇ။ ယဵဝ်ႇ ဢူဝ်ႇၶေႇ။ ယႃႉ ယႃႉ ဢဵဝ် ဢဵဝ် ယၵ်း ယၵ်းၸမ်ႈ ၸမ်ႈ ယဵဝ်ႈ။ ယဵဝ်ႈ ဢူဝ်ႇၶေႇ။ ယဵဝ်ႈ ၼႆႉ ယဵဝ်ႈ တွင်ႈဢဝ်တူဝ်ၼႆႉတႅမ်ႈၼႃႈ။ ယႃႉ ဢဵဝ် ၸမ်ႈၼႃႈ ယဵဝ်ႈ။ ယဵဝ်ႈ ယဵဝ်ႈတႃႇၽူမ်။ ဢူဝ်ႇၶေႇ။ ယႃႉ ယႃႉ ဢဵဝ် ၸမ်ႈတႂ်ႈ ၸမ်ႈတႂ်ႈ ယဵဝ်ႉ။ ယဵဝ်ႉ။ ယႃႉ ယႃႉ ဢဵဝ် ယၵ်းၶိုၼ်ႈ ယၵ်းၶိုၼ်ႈ ယဵဝ်ႈ။ ယဵဝ်ႈ လူၺ်ႈဢိၵ်ႇလႅဝ်ႉ။ ယဵဝ် ယဵဝ်ႇ ယဵဝ်ႈ ယဵဝ်း ယဵဝ်ႉ ယဵဝ်ႈ။ ရႃႉ။ ရႃႉ ရႃႉ တႅမ်ႈၽၢႆႇၼႆႉၸႂ်ႈမႆ။ ရႃႉ ဢဵဝ် ရႃႉ ရဵဝ်။ ရႃႉ ရႃႉ ဢဵဝ် ႁႆႈ ဢဵဝ် ရႃႉ ရႃႉ ဢဵဝ် ဢဵဝ် ယၵ်း ယၵ်း ရဵဝ်ႇ။ ရဵဝ်ႇ။ ရႃႉ ရႃႉ ဢဵဝ် ဢဵဝ် ယၵ်းၸမ်ႈ ယၵ်းၸမ်ႈ ရဵဝ်ႈ။ ရဵဝ်ႈ ဢူဝ်ႇၶေႇ။ ရႃႉ ရႃႉ ဢဵဝ် ဢဵဝ် ၸမ်ႈၼႃႈ ၸမ်ႈၼႃႈ ရဵဝ်ႈ။ ရဵဝ်ႈ ဢူဝ်ႇၶေႇ။ ရႃႉ ရႃႉ ဢဵဝ် ဢဵဝ် ၸမ်ႈတႂ်ႈ ၸမ်ႈတႂ်ႈ ရဵဝ်ႈ။ လဵဝ်ႈသၢႆႉ ရဵဝ်ႈ ရဵဝ်ႈသၢႆႉ မၼ်းၸႂ်ႈလဵဝ်ႈၼႃႇ တွင်ႈပဵၼ်လေႃးလိင်းလဵဝ်ႈ။ ရႃႉ ရႃႉ ဢဵဝ် ယၵ်းၶိုၼ်ႈ ရဵဝ်ႈ။ ရႃႉ ဢဵဝ် ယၵ်းၶိုၼ်ႈ ရဵဝ်ႈ။ ရဵဝ်ႈ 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 ရဵဝ်ႈ။ လႃႉ ၵမ်းၼႆႉ လႃႉ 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 ဢဵဝ် ဢဵဝ် လဵဝ်။ လဵဝ်။ လႃႉ လႃႉ ဢဵဝ် ဢဵဝ် ယၵ်း ယၵ်း လဵဝ်ႇ။ လဵဝ်ႇ။ လႃႉ လႃႉ ဢဵဝ် ဢဵဝ် ယၵ်းၸမ်ႈ ယၵ်းၸမ်ႈ လဵဝ်ႈ။ လဵဝ်ႈ ဢူဝ်ႇၶေႇ။ လႃႉ လႃႉ ဢဵဝ် ဢဵဝ် ၸမ်ႈၼႃႈ ၸမ်ႈၼႃႈ လဵဝ်ႈ။ လဵဝ်ႈ ยังไม่ได้พูด โอเคเลย โอเค လႃႉ လႃႉ ဢဵဝ် ဢဵဝ် ၸမ်ႈတႂ်ႈ လဵဝ်ႈ ၼႆႉ လဵဝ်ႈ လဵဝ်ႈသၢႆႉ လဵဝ်ႈၶႂႃ တွင်ႈၸႂ်ႉတွင်ႈ ၸမ်ႈတႂ်ႈ လဵဝ်ႈ။ လႃႉ လႃႉ ၵေႃႈၼႆႉ လုၵ်ႉတႅမ်ႈႁၢင်ႈ ဢႃႇလႃႇ မႃး ဢဝ်တွင်းလူပ်ႉဢႃႈ ဢဝ်တွင်းတႅမ်ႈတူဝ်လဵၵ်ႉလဵၵ်ႉဢႃႈ။ လႃႉ ဢဵဝ် ဢဵဝ် ယၵ်းၶိုၼ်ႈ လဵဝ်ႈ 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 လဵဝ်ႈ။ ဝႃႉ ၼႆႉ ဝႃႉ ဝႃႉ ဢဵဝ် ဢဵဝ် ဝဵဝ် ဝဵဝ် ဢူဝ်ႇၶေႇ။ ဝႃႉ ဝႃႉ ဢဵဝ် ဢဵဝ် ယၵ်း ယၵ်း ဝဵဝ် ဝဵဝ် ဢူဝ်ႇ ဢူဝ်ႇၶေႇ။ ဝႃႉ ဝႃႉ ဢဵဝ် ဢဵဝ် ယၵ်းၸမ်ႈ ဝဵဝ်ႈ။ ယၵ်းၸမ်ႈ ဝဵဝ်ႈ။ ဝႃႉ ဝႃႉ ဢဵဝ် ဢဵဝ် ၸမ်ႈၼႃႈ ဝဵဝ်း။ ၸမ်ႈၼႃႈ ဝဵဝ်း။ ဝႃႉ ဝႃႉ ဢဵဝ် ဢဵဝ် ၸမ်ႈတႂ်ႈ ၸမ်ႈတႂ်ႈ ဝဵဝ်ႉ။ ဝဵဝ်ႉ။ ဝႃႉ ဝႃႉ ဢဵဝ် ဢဵဝ် ယၵ်းၶိုၼ်ႈ ယၵ်းၶိုၼ်ႈ ဝဵဝ်ႈ။ ဝဵဝ်ႈ။ ဝဵဝ် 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 ဝဵဝ်။ ႁႃႈ။ ႁႃႈ။ ဢိၵ်ႇပႅပ်ႉလဵဝ်ထဝ်ႈၼၼ်ႉ။ ႁႃႈ ႁႃႈ ဢဵဝ် ႁဵဝ် ႁဵဝ်လိုၵ်ႉ။ ႁဵဝ်။ ႁႃႈ ဢဵဝ် ဢဵဝ် ယၵ်း ႁဵဝ်ႇ ႁႅင်ႈႁဵဝ်ႇ ၼႆႉ ဢဝ်လႄႈ ယၵ်းႁဵဝ်ႇ ဢူဝ်ႇၶေႇ။ ႁႃႈ ႁႃႈ ဢဵဝ် ဢဵဝ် ယၵ်းၸမ်ႈ ႁဵဝ်ႈ။ ယၵ်းၸမ်ႈ ႁဵဝ်ႈ။ ႁႃႈ ႁႃႈ ဢဵဝ် ဢဵဝ် ၸမ်ႈၼႃႈ ၸမ်ႈၼႃႈ ႁဵဝ်း။ ႁဵဝ်း။ ၸွင်ႇႁူႉၸၵ်းႁဵဝ်း။ မႂ်ႇ။ မၼ်းပဵၼ်ၵိၼ်ၼႃႇ မၼ်းၼေႃႇၼႃႇ။ ႁႃႈ ႁႃႈ ဢဵဝ် ဢဵဝ် ၸမ်ႈတႂ်ႈ ႁဵဝ်ႉ။ ၸမ်ႈတႂ်ႈ ႁဵဝ်ႉ ဢူဝ်ႇၶေႇ။ ႁႃႈ ႁႃႈ ဢဵဝ် ဢဵဝ် ယၵ်းၶိုၼ်ႈ ယၵ်းၶိုၼ်ႈ ႁဵဝ်ႈ။ ႁဵဝ်ႈ။ ဢူဝ်ႇၶေႇ။ ႁဵဝ်ႈ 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 ႁဵဝ်ႈ။ ဢႃႉ လႄႈ ဢူဝ်ႇၶေႇ။ ဢႃႇ ဢဵဝ် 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 ဢူဝ်ႇၶေႇ။ တႅမ်ႈတိတ်းတိတ်းၵၼ်ၼႃႇ ၶူင်း ပေႃးၵေႃႈ ဢႃႇ ဢဵဝ် ဢဵဝ် ယၵ်း ယၵ်း ဢဵဝ်ႇ ဢဵဝ်ႇ ဢူဝ်ႇၶေႇ။ ဢႃႇ ဢဵဝ် ယၵ်းၸမ်ႈ ဢဵဝ်ႈ။ ဢႃႇ ဢဵဝ် ယၵ်းၸမ်ႈ ဢဵဝ်ႈ ဢူဝ်ႇၶေႇ။ ဢႃႇ ဢဵဝ် ၸမ်ႈၼႃႈ ဢဵဝ်း။ ၸမ်ႈၼႃႈ ဢဵဝ်း ဢူဝ်ႇၶေႇ။ ဢႃႇ ဢဵဝ် ၸမ်ႈတႂ်ႈ ဢဵဝ်ႉ။ ဢႃႇ ဢဵဝ် ၸမ်ႈတႂ်ႈ ဢဵဝ်ႉ ဢူဝ်ႇၶေႇ။ ဢႃႇ ဢဵဝ် ယၵ်းၶိုၼ်ႈ ဢူဝ်ႈ ယၵ်းၶိုၼ်ႈ ယၵ်းၶိုၼ်ႈ ဢဵဝ်ႈ။ ဢႃႇ ဢဵဝ် ယၵ်းၶိုၼ်ႈ ဢဵဝ်ႈ။ လူဝ်ႇဝႃႈယၢဝ်းႁႃႉ။ ဢဵဝ် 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 ဢဵဝ်။ ตอนสุดท้ายจะเร็วๆ เราจะได้ดูอันนี้เป็นครั้งสุดท้ายค่ะนี่ ဝႃႈၵမ်းၼႆႉ ၵႃႉ ဝႃႈလွႆးလွႆးၼႃႇ ႁၢမ်ႈဝႃႈဝႆးၼႃႇ ဝႃႈ လႄႈၵေႃႈ ၸမ်ဝႃႈ ဢၼ်လႂ်ပဵၼ်ယၵ်း ဢၼ်လႂ်ပဵၼ်ယၵ်းၸမ်ႈ ဢၼ်လႂ်ပဵၼ်ၸမ်ႈၼႃႈ ဢၼ်လႂ်ပဵၼ်ၸမ်ႈတႂ်ႈ ၸမ်ၸွမ်းၼႃႇ တွင်းဝႆႉၸွမ်းၼႃႇ။ ၵႃႉ ၵဵဝ် ၵဵဝ်ႇ ၵဵဝ်ႈ ၵဵဝ်း ၵဵဝ်ႉ ၵဵဝ်ႊ။ ၶႃႉ ၶဵဝ် ၶဵဝ်ႇ ၶဵဝ်ႈ ၶဵဝ်း ၶဵဝ်ႉ ၶဵဝ်ႊ။ ငႃႉ ငဵဝ် ငဵဝ်ႇ ငဵဝ်ႈ ငဵဝ်း ငဵဝ်ႉ ငဵဝ်ႊ။ ၸႃႉ ၸဵဝ် ၸဵဝ်ႇ ၸဵဝ်ႈ ၸဵဝ်း ၸဵဝ်ႉ ၸဵဝ်ႊ။ တႃႉ တဵဝ် တဵဝ်ႇ တဵဝ်ႈ တဵဝ်း တဵဝ်ႉ တဵဝ်ႊ။ ထႃႉ ထဵဝ် ထဵဝ်ႇ ထဵဝ်ႈ ထဵဝ်း ထဵဝ်ႉ ထဵဝ်ႊ။ ၼႃႉ ၼဵဝ် ၼဵဝ်ႇ ၼဵဝ်ႈ ၼဵဝ်း ၼဵဝ်ႉ ၼဵဝ်ႊ။ ပႃႉ ပဵဝ် ပဵဝ်ႇ ပဵဝ်ႈ ပဵဝ်း ပဵဝ်ႉ ပဵဝ်ႊ။ ၽႃႉ ၽဵဝ် ၽဵဝ်ႇ ၽဵဝ်ႈ ၽဵဝ်း ၽဵဝ်ႉ ၽဵဝ်ႊ။ မႃႉ မဵဝ် မဵဝ်ႇ မဵဝ်ႈ မဵဝ်း မဵဝ်ႉ မဵဝ်ႊ။ ယႃႉ မႃႉ ယေ ဢေႃႈ ယႃႉ ယႃႉ ယဵဝ် ယဵဝ်ႇ ယဵဝ်ႈ ယဵဝ်း ယဵဝ်ႉ ယဵဝ်ႊ။ ရႃႉ ရဵဝ် ရဵဝ်ႇ ရဵဝ်ႈ ရဵဝ်း ရဵဝ်ႉ ရဵဝ်ႊ။ လႃႉ လဵဝ် လဵဝ်ႇ လဵဝ်ႈ လဵဝ်း လဵဝ်ႉ လဵဝ်ႊ။ ဝႃႉ ဝဵဝ် ဝဵဝ်ႇ လႃႉ ยังไม่ได้พูดเลย พูดแล้วเหรอ เมื่อกี้ละ ไม่ใช่ละ လႃႉ ဝႃႈယဝ်ႉ။ ยังไม่ว่า ဝႃႈ ဝႃႈ။ လဵဝ် လဵဝ်ႇ လဵဝ်ႈ လဵဝ်း လဵဝ်ႉ လဵဝ်ႊ။ พูดว่าแล้วจริงด้วย อะไร ဝဵဝ် ဝဵဝ်ႇ ဝဵဝ်ႈ ဝဵဝ်း ဝဵဝ်ႉ ဝဵဝ်ႊ။ ไม่เป็นไร จะได้จำทั้งสอง ႁႃႉ ႁဵဝ် ႁဵဝ်ႇ ႁဵဝ်ႈ ႁဵဝ်း ႁဵဝ်ႉ ႁဵဝ်ႊ။ ဢႃႉ ဢဵဝ် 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 ဢဵဝ်။ ဢူဝ်ႇၶေႇ။ อาจจะมีคนดู รอให้เราเขียนเสร็จแล้วค่อยเขียนตาม ၼၼ်ႉလႄႈ ပၢႆႉပၢႆႉလႄႈ ပၢႆႉပၢႆႉၵွင်ႈ လႄႈၵေႃႈ ပိတ်းၼႃႇ။ ပၢႆႉပၢႆႉ။ ၵမ်းၼႆႉ ပႆႁဵၼ်းထႅင်ႈ တွၼ်ႈၽိုၵ်းတႅမ်ႈ။ สวัสดีค่ะ อย่าลืมกดไลค์ กดแชร์ กด Subscribe ให้ช่องโคงฟ้าใส Channel ด้วยนะคะ။